မႂ်ႇသုင်ၵၼ်ၵူႈၵေႃႉၵူႈၵူၼ်းၶႃႈ။ ယႃႇဢၢင်ႈၸိုဝ်ႈဝႃႈ တေမူၺ်ႉၸႃႇၽႅၼ်ႇၼႆသေ တိုၵ်းတေႃးၶွမ်ႇသျိၼ်ႇသိုၵ်းမၢၼ်ႈ ဢၼ်ဝႃႈၼႆႉ ပဵၼ်ၶေႃႈပူင်ၶွင်လူင်ပွင်ၸိုင်ႈၶႄႇ ၸီႉသင်ႇတီႈၸိူဝ်းႁူဝ်ၼႃႈ FPNCC ဢၼ်ၵႂႃႇၶိုၼ်ႈပၢင်ၽိုၵ်းၽွၼ်ႉၵၢၼ်မိူင်းၾိင်ႈၶႄႇ တီႈၶုၼ်းမိင်း ၼႂ်းလိူၼ်ပူၼ်ႉမႃးၼႆႉယဝ်ႉ။ တီႈၼၼ်ႈ ၽူႈမီးပုၼ်ႈၽွၼ်း ၼႂ်းငဝ်ႈငုၼ်းပႃႇတီႇၶွမ်ႇမိဝ်ႇၼိတ်ႉ ၸီႉသင်ႇပၼ်ၾၢင်ႉၵမ်းသိုဝ်ႈတႄႉ ၸုမ်းလႂ်ဢမ်ႇဝႃႈ ယႃႇပေပူၵ်းပၢႆႉၽဵဝ်ႈမူၺ်ႉၸႃႇၽႅၼ်ႇသေ ၶိုင်တိုၵ်းတပ်ႉၶွမ်ႇသျိၼ်ႇသိုၵ်းမၢၼ်ႈ။ လိူဝ်ၼၼ်ႉ ယႃႇပေၵပ်းၵၢႆႇၸွမ်း NUG US လႃးလႃး။ လွင်ႈၸႃႇၽႅၼ်ႇတႄႉ ဢမ်ႇဝႃႈတီႈလႂ်ယၢမ်းလႂ် ၶဝ်တၵ်းတေတိုၵ်းတေႃးၽဵဝ်ႈပၢၵ်ႇၵႂႃႇ ငိၼ်းဝႃႈၼႆယဝ်ႉ။ ၵွၼ်ႇပႆႇလႆႈငိၼ်းၵႂၢမ်းၶေႃႈၼႆႉ ၼႂ်းၵႄႈၵၢင် ပေႇၵျိင်းလႄႈ ၼေႇပျီႇတေႃႇ ပေႃးတူၵ်းလူင်းသင်ၵၼ်ဝႆႉယဝ်ႉၼႆ ဢမ်ႇလႆႈႁူႉၸွမ်းတႅတ်ႈတေႃးၵေႃႈယႃႇ ၼင်ႇႁိုဝ်သိုၵ်းမၢၼ်ႈ တေထၢင်ႇႁၢင်ႈပိုတ်ႇတိုၵ်းတေႃႇၸုမ်းသိုၵ်းပလွင် TNLA ၼၼ်ႉ တိုၼ်းၼႄၾႆးၶဵဝ်ဝႆႉၼႄႉၼွၼ်းယဝ်ႉ ဢွၼ်လၢမ်းၶၢတ်ႈယူႇၸိူင်ႉၼႆ။ မိူဝ်ႈတႄႇၵၢၼ်ၽႅၼ်ယၼ်ႇသိုၵ်း 1027 ၼၼ်ႉ ၼႂ်းသၢႆၶၢဝ်ႇႁူင်ၵၼ်ဝႃႈ မိူင်းၶႄႇပူင်းၾႆးၶဵဝ်ပၼ်ၸုမ်းဢူၺ်းလီသၢမ်ပီႈၼွင်ႉ ဢမ်ႇၼၼ် မိူင်းၶႄႇဢမ်ႇၼႄၾႆးလႅင်ႁၢမ်ႈႁႄႉလႄႈ ၸင်ႇပဵၼ်မႃးၼႆသေ ႁဵတ်းႁႂ်ႈပေႇၵျိင်းလႆႈၼႃႈလူႉမႃးၵမ်းၼိုင်ႈယဝ်ႉ ဢမ်ႇၸႂ်ႈၶႃႈႁိုဝ်။ ၸိူဝ်းႁူႉလိုၵ်ႉၼႂ်းတႄႉ ၽႅၼ်ယၼ်ႇသိုၵ်း 1027 ၼႆႉ ၵဵဝ်ႇၵွင်ႉၵၼ်တင်းလၢႆးၵၢၼ်လုၵ်ႉၽိုၼ်ႉၶၢဝ်းႁွင်ႇမိူင်းမၢၼ်ႈၼႆ တိုၼ်းဢမ်ႇယွမ်းႁပ်ႉ။ ၵူၺ်းၵႃႈ ၸိူဝ်းတိုဝ်ႉႁူဝ်လၢၵ်ႈၸၼ် ၶူၼ်ႉၶဝ်ႈၽၢဝ်ႇၶၢဝ်ႇၵေႃႈဢမ်ႇဢေႇ၊ ၸိူဝ်းမုင်ႈမွင်းၶႂ်ႈႁႂ်ႈသိုၵ်းယိုတ်းမိူင်း ၵူၼ်ႇမူၺ်ႉၵၢၼ်ႉသုမ်းၵေႃႈ မီးတဵမ်ဝၢၼ်ႈတဵမ်မိူင်း တဵမ်ပိူၼ်ႈပႃးႁဝ်းလႄႈ ယၢမ်းၼင်ႇၼၼ်တႄႉ ၼင်ႇႁၢင်ႈၸုမ်းဢူၺ်းလီသၢမ်ပီႈၼွင်ႉ ပေႃးတေၶီႇႁူဝ်သိုၵ်းတိုၵ်းဢဝ်လႆႈ ယၢၼ်ႇၵုင်ႇပၵူဝ်းၵေႃႈလူဝ်ႇလူဝ်ႇ။ တေဝႃႈႁူဝ်ၼႃႈၼႂ်းၸုမ်းသၢမ်ပီႈၼွင်ႉၵေႃႈ သမ်ႉမီးၵူၼ်းသူင်ပဵၼ် သႂ်လီႇၵမ်ႈၽွင်ႈလႄႈ ၽွၼ်ၼမ်ႉပၢင်တိုၵ်းမိူင်းတႆးပွတ်းႁွင်ႇၼႆႉ လႅပ်ႈတေလူၼ်ႉၽင်ႇလိူၼ်ႁိုၵ်း တိုၵ်းမူၺ်ႉလႆႈ စၵသ ပုတ်းပင်းတႄႉၵေႃႈမီးမီးယဝ်ႉ။ ၵူၺ်းၵႃႈ ၸဝ်ႈၶွင်ၽူးၸိူင်းမၼ်း ၶႂ်ႈႁႂ်ႈပဵၼ်တႄႉတႄႉၼႆႉ လႅပ်ႈဢမ်ႇၸႂ်ႈၸိူင်ႉၼၼ်။ ပႅၵ်ႉသမ်ႉလႆႈၸႂ်ၼိူဝ်ၵၢၼ်ၸွႆႈၽဵဝ်ႈၸႃႇၽႅၼ်ႇယူႇၵေႃႈ ႁႂ်ႈပေႃးထိုင်တီႈၵူၼ်ႇပင်းလႆႈပႃး ငဝ်ႈငုၼ်းတိူင်းသိုၵ်းၵမ်ႈၽွင်ႈလႂ် လွၵ်ႇငိုတ်ႈၶွၼ်းၶဝ်ႇလႆႈပႃး ၼေႇပျီႇတေႃႇလႂ်တႄႉ မိူင်းၶႄႇတေဢမ်ႇၶႂ်ႈႁႂ်ႈပဵၼ်။ ၸင်ႇၼၼ် တႄႇတီႈ တီႇသႅမ်ႇပႃႇ 7၊ 8၊ 9 ဝၼ်း ပီ 2023 တဵၵ်းၸႂ်ႉၸုမ်းဢူၺ်းလီသၢမ်ပီႈၼွင်ႉ ဢုပ်ႇဢူဝ်းၵိုတ်းတိုၵ်းၵၼ်တင်း တပ်ႉသိုၵ်းယိုတ်းမိူင်းမႃးယူႇ ၵႃႈဢမ်ႇပဵၼ်ဢမ်ႇၸူးၼၼ်ႉယဝ်ႉ။ ပီ 2024 လိူၼ်ၸၼ်ႇဝႃႇရီႇ 11 ဝၼ်း ဢုပ်ႇဢူဝ်းၵၼ်ပွၵ်ႈထီႉသီႇသေ ၸင်ႇတူၵ်းလူင်းလႆႈ ပိူဝ်ႈတႃႇၵိုတ်းတိုၵ်းၵၼ်ၸူဝ်ႈၶၢဝ်း။ ငဝ်းလၢႆးယၢမ်းၼင်ႇၼၼ် ၸုမ်းဢူၺ်းလီသၢမ်ပီႈၼွင်ႉ ပေႃးယိုတ်းလႆႈဝႆႉမိူင်းတႆးပွတ်းႁွင်ႇ 16 ဝဵင်းလႄႈ ပၢင်သဝ်းတပ်ႉတင်းၼမ်တင်းလၢႆယူႇယဝ်ႉ။ ပဵၼ်ႁိုဝ်ၵေႃႈ တိုၼ်းဝႃႈလူဝ်ႇလႆႈၵိုတ်းတိုၵ်းဢွၼ်တၢင်းၵူၺ်း ယဝ်ႉၸင်ႇၶိုင်ႁႃသႂ်ႇထႅင်ႈ လၢႆးၵဵၵ်ႈဝၢႆးလင် လႅပ်ႈဝႃႈၼၼ်သေ မိူင်းၶႄႇၼႆႉ ၸၼ်ၸၼ်လၢၵ်ႈလၢၵ်ႈ မိၵ်ႇမိၵ်ႇငႅၼ်းငႅၼ်း ႁၢၼ်ႉတေႃႇပေႃးထိုင်မႃးတီႈငဝ်းလၢႆး ဢၼ်လႆႈပွႆႇၽႃႈပၼ်ၶိုၼ်းလႃႈသဵဝ်ႈ ဢၼ်လႆႈသုတ်ႉႁူၼ်ပၼ်ၼွင်ၶဵဝ်ၵျွၵ်ႉမႄးသီႇပေႃႉၸိူဝ်းၼႆႉယဝ်ႉ။ လွင်ႈလႆႈပဵၼ်မႃးၸိူင်ႉၼႆၼႆႉ ပွင်ႇဝႃႈ မိူင်းၶႄႇၵူႈသိမ်းၶိုၼ်းၵွင်ယုၵ်းယၵ်း ဢၼ်မၼ်းပွႆႇႁႂ်ႈမၢၵ်ႇမိူဝ်မႃးၼၼ်ႉၵူၺ်း။ ၸင်ႇၼၼ် ၵႃႈဢမ်ႇၵဵင်ႈသႂ်ၶိုၼ်း ၼင်ႇပၵ်းၵဝ်ႇပိူင်ၵဝ်ႇ ၸွင်ႇမၼ်းတေပေႃးတေၵိုတ်းႁိုဝ်။ ဝႃႈလႃႈ တေၶႂ်ႈၽဵဝ်ႈၵဵင်ႈလိူဝ်ၵဝ်ႇႁိုဝ် ဢမ်ႇၸၢင်ႈဝႃႈ။ ပေႃးမႃးထတ်းထွင်ၸွမ်း လၢႆးၶဝ်သိုဝ်ႇသၢၼ်တေႃႇၸုမ်း FPNCC ၼႂ်းယၢမ်းလဵဝ်ၼႆႉ တၼ်းႁိုဝ်ဢမ်ႇတၼ်း တိုၼ်းဢမ်ႇထၢမ်၊ ပေႃးႁွင်ႉတၵ်းလႆႈၵႂႃႇ၊ ပေႃးပၼ်တၵ်းလႆႈဢဝ်၊ ပေႃးႁၢမ်ႈတၵ်းလႆႈထွမ်ႇ၊ မွင်းႁႂ်ႈလိူဝ်ၵႂၢမ်းၵူၺ်း ဢမ်ႇဝႃႈၸုမ်းလႂ် တၵ်းဢဝ်လွင်ႈၼၼ်ႉယိုင်။ တေႃႈၼင်ႇ UWSA တမ်ႉဢမ်ႇလႆႈၼႃႈလီ ထႃႈဝႃႈၺႃးထၢင်ႇထိူမ် ၵဵဝ်ႇလူၺ်ႈၵၢၼ်ၸႃႇၽႅၼ်ႇၵူၺ်းလႃႈ ဢမ်ႇဝႃႈၽူႈမီးၸၼ်ႉ ဢမ်ႇဝႃႈလုၵ်ႈၵူၼ်းလူင် ၺႃးၺွပ်းၺႃးတီႉၵမ်းလဵဝ်။ ၺႃးၽဵဝ်ႈၺႃးယိုတ်းၶူဝ်းၶွင်ၽၼ်းတၢၼ်ႇ ၼႂ်းယေးၼႂ်းပၢၼ်ႇၵမ်းလဵဝ်ၼၼ်ႉယဝ်ႉ။ ၽၢႆႇၼိုင်ႈၵေႃႈ ပွႆႇႁႂ်ႈထွမ်ႇသူပ်းဢဝ်ၵႂၢမ်းၵူၺ်း ႁႂ်ႈလႆႈတၢင်းၸွႆႈၽၢႆႇယူႇလီ ၽၢႆႇပၢႆးပိင်ႇၺႃႇ ၽၢႆႇပူၵ်းပွင်ပိုၼ်ႉတီႈၶိုၼ်ႈယႂ်ႇၸိူဝ်းၼႆႉ မႅင်ႇပၼ်ဢုၵ်ႉသုၵ်ႉဢူၺ်းသူၺ်ႇတႄႉယူႇ ငိၼ်းဝႃႈၼႆယဝ်ႉ။ ၵူၺ်းၵႃႈ ၵႃႈၶဝ်ၶႂ်ႈႁႂ်ႈပဵၼ် ၸွင်ႇလုၵ်ႈၸုမ်း FPNCC ၶဝ် တေႁပ်ႉႁဵတ်းၸွမ်းလႆႈမူတ်းၼႄ။ မိူၼ်ၸိူင်ႉ AA ဝႆႉဝႃႈ မၼ်းပႆႇပႃးၼႂ်းၽႅၼ် ဢၼ်မိူင်းၶႄႇတဵၵ်းမိပ်ႇႁၢဝ်ႈႁႅင်းၼၼ်ႉလႄႈ ထၢင်ႇႁၢင်ႈတိုၵ်းယူႇ။ မိူၼ်ၸိူင်ႉ KIA ၵေႃႈ တင်းတေႃႇသူႈပၢၵ်ႇထဵင်ၶိုၼ်း ၵႂၢမ်းႁၢမ်ႈၶွင်ၶႄႇသေ ၽဵဝ်ႈပႅတ်ႈၼႃႈတီႈ BGF ၸုမ်းၸၶူင်ႇတဵင်ႇယိင်းလႂ်၊ ၼႃႈတီႈပျီႇတုၸိတ်ႉ လႃႇသၢင်ႇဢွင်ႇဝႃႇၶဝ်လႂ်၊ သူၺ်ႇမိၼ်းၶဝ်လႂ် ၸိူဝ်းၼႆႉၼႆ ၼႄဝႃႈ တင်းႁပ်ႉထွမ်ႇ တင်းတိုဝ်ႉႁဵတ်းၵေႃႈ ၸၢင်ႈယူႇၽွင်ႈၼၼ်ႉယဝ်ႉ။ တႃႇယိူင်းၶွင်ၸုမ်းလုၵ်ႉၽိုၼ်ႉၼႆႉ ပဵၼ်တႃႇတိုၵ်းမူၺ်ႉလွၵ်းပိူင်ၸဝ်ႈဢႃႇၼႃႇလူး။ ႁူထွမ်ႇၵၢင်ႇ သူပ်းၵိၼ်မၢၵ်ႇၵႂႃႇ လၵ်းၽႂ်လႅမ်မၼ်းတႄႉ ၵၢၼ်မိူင်းဢမ်ႇတၢႆ ၵၢၼ်တိုၵ်းဢမ်ႇႁၢႆ ၸၢင်ႈႁဵတ်းပဵၼ်လႆႈယူႇ။ ၵုမ်ႇၵိူဝ်းမွင်းႁႂ်ႈငဝ်းလၢႆးလီတဵမ်တီႈ ၸင်ႇၵွႆႈၶိုင်တိုၵ်းၶိုင်တေႃးၼႆတႄႉ ၵုင်ႇၵွင်ႈတေသၢႆႉလၢႆလၢႆၵွႆး။ ထႅင်ႈၽၢႆႇၼိုင်ႈၼႆႉ ယၼ်ၼိူဝ်လၢႆးလိင်ႉလွၵ်းၸိူင်းသေ လၢတ်ႈဝႃႈ တၵ်းလႆႈဢုပ်ႇၵုမ်ၵၼ် ၵႄႈလိတ်ႈပၼ်ႁႃၵၢၼ်မိူင်းၵႂႃႇၼႆၵေႃႈယႃႇ။ ငဝ်းလၢႆးထူပ်းမိုဝ်းပဵၼ်မီး တႄႉတႄႉၸိုင် ပွႆႇႁႂ်ႈပၢင်လိူၵ်ႈတင်ႈယဝ်ႉၵႂႃႇ ၶွမ်ႇသျိၼ်ႇသိုၵ်းမၢၼ်ႈ ၶႅၼ်းတေၸၢင်ႈထၢင်ႇႁၢင်ႈပိုတ်ႇၼႃႈ တိုၵ်းသိုၵ်းလႆႈႁၢဝ်ႈႁႅင်းလိူဝ်ၵွၼ်ႇ ဢၼ်ဝႃႈၼၼ်ႉ ဢမ်ႇၾၢင်ႉဢမ်ႇလႆႈသေ တေႃႈၼင်ႇယၢမ်းလဵဝ် ၶဝ်ပေႃးထဵင်ပၢၵ်ႇဝႃႈ တေဢမ်ႇႁပ်ႉႁဵတ်းၸွမ်း ၶေႃႈႁူမ်ႈလႆႈၸႂ်ၶွင်ဢေႇသီႇယၼ်ႇႁႃႈၶေႃႈၼၼ်ႉယဝ်ႉၼႆ လႆႈငိၼ်းဝႃႈ မႃးဢႃႇလႃႇလၢတ်ႈၵႂႃႇတီႈတူဝ်တႅၼ်းၶိုၵ်ႉတွၼ်း မိတ်ႉသတႃႇႁႃႇသၼ်ႇ ၼႂ်းဝၼ်းႁူပ်ႉထူပ်းၵၼ်တီႈၼေႇပျီႇတေႃႇၼၼ်ႉၼႆယဝ်ႉလူး။ ၸူဝ်ႈၵႃႈတိုၵ်ႉမီးမိူင်းၶႄႇလႄႈရတ်ႉသျႃး ၵမ်ႉၵႅမ်လႅမ်ၽၢႆပၼ်ၽၢႆႇလင်မၼ်းယူႇတႄႉ ပိူဝ်ႈတႃႇၸုမ်းၸၢဝ်းၶိူဝ်းလုၵ်ႉၽိုၼ်ႉၼႆႉ ပေႃးၵူၺ်းတေၵုမ်ႇပႂ်ႉငဝ်းလၢႆးဢီးသူင်ယူႇတိၵ်းတိၵ်းဝႆႉၸိုင် ဢမ်ႇသင်ႇတေႃႇ ယင်းၸၢင်ႈၺႃးမိၵ်ႈၸႃႇၽႅၼ်ႇ ပႃႉၸပ်းၼႃႈသေ ၵဵၼ်ဢွၵ်ႇပႅတ်ႈၼွၵ်ႈၶွပ်ႇၵၢၼ်လုၵ်ႉၽိုၼ်ႉၵွၼ်ႇဢေႃႈ။ မိူင်းၶႄႇၼႆႉ ဢဝ်ၸႃႇၽႅၼ်ႇႁဵတ်းတူဝ်တင်ႈသေ ၸၢင်ႈၵဵပ်းလဵၼ်ႈလႆႈၵဵမ်းလၢႆလၢႆမဵဝ်း ဢၼ်ဝႃႈၼၼ်ႉ လူင်တူဝ်လိုမ်းၶိင်းပႅတ်ႈဝႆႉဢမ်ႇလႆႈၼႆ ယွၼ်ႉပၢႆႈၼီတၢင်းႁၼ်မွၵ်ႈၼႆသေ တေၶွတ်ႇယွတ်ႈသၢႆၵႂၢမ်းၵွၼ်ႇဢေႃႈ။